ၵူၼ်း ပေႃႈမႄႈပီႈၼွင်ႉ ႁႃႉ မႂ်ႇသုင်ၶႃႈ။ ပီႈၼွင်ႉၶဝ်ႈမႃးတူၺ်းမီး တၢၼ်ႇတၢၼ်ႇၼႃႇ ၵေႃႈတေလၢတ်ႈလွင်ႈ တူဝ်ၼပ်ႉ 365 ၶႃႈ။ တူဝ်ၼပ်ႉ 365 ပဵၼ်တူဝ်ၼပ်ႉမဵတ်ႉတႃႇႁႅင်း ဢၸုၼ်းႁႅင်း၊ တူဝ်ၼပ်ႉမဵတ်ႉတႃႇလီ ဢၸုၼ်းလီ။ ၸႂ်ႉၼႂ်းမၢႆၽူင်းၶႃႈ၊ မၢႆၽူင်း မၢႆၽူင်း မၢႆၸၢၵ်ႈလၢတ်ႈ မၢႆ ပိူၼ်ႈႁွင်ႉႁင် ပိူဝ်းထူဝ်းရသပ်းၼႆႉၼေႃႈ၊ ပိူဝ်းထူဝ်းရသပ်း မၢႆၸၢၵ်ႈလၢတ်ႈ မၢႆၽူင်း ၼမ်ႇပၢတ်ႈၽူင်းၶႃႈ။ ပေႃးဝႃႈမီး 365 လႆႈဝႃႈပဵၼ်တူဝ်ၼပ်ႉဢၼ်မဵတ်ႉတႃႇလီ လိူဝ်ပိူၼ်ႈဢႃႉ၊ မဵတ်ႉတႃႇလီ ဢၸုၼ်းလီ၊ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလႅတ်း ၵႆႉၵေႃႈၵႆႉ ပိင်ႇၺႃႇၵေႃႈမီး လွင်ႈငဵၼ်ႇငႄႈၵေႃႈမီး။ တူဝ်ၼပ်ႉ 365 ပေႃးတႅၵ်ႈမိူၼ်ၵူၼ်းတေႃႇၵူၼ်းလွင်းၵေႃႈ ၶႂ်ႈဝႃႈမိူၼ်ၵျေႃႇၵႃႇ၊ ပေႃးတႅၵ်ႈၼႂ်းၸၢတ်ႈၼႂ်းသႅင်ၵေႃႈ ပဵၼ်မင်းသႃး ပဵၼ်မင်းသႃး။ ပေႃးဝႃႈ ၵႂႃႇပျႃးၸၢတ်ႈ ၵႂႃႇပျႃးသႅင် တီႈလႂ်ၵေႃႈဝႃႈ မင်းသႃးႁၢင်ႈလီၼႃႇ၊ မင်းသႃးၼႆႉလီႁၵ်ႉၼႃႇ၊ မင်းသႃးၶဝ် ႁၢင်ႈလီၼၼ်ႉၼႃႇ ၵႂၢမ်းတႆးၼေႃႈ။ ပေႃးပဵၼ်ၼၢင်းသမီး ႁႅမ်ဝႃႈလဝ်ႈၼႃႇ။ ၵူၺ်းၵႃႈ တူဝ်ၼပ်ႉ 365 ၼႆႉ မၼ်းပဵၼ်တႃႇၵူၼ်းၸၢႆးၼႃႇ၊ ပဵၼ်တႃႇၵူၼ်းၸၢႆး။ ၵူၼ်းၸၢႆးၵေႃႉလႂ် ဢမ်ႇလႆႈမေး၊ ၵူၼ်းၸၢႆးၵေႃႉလႂ် ပဵၼ်ပေႃႈႁၢင်ႉ၊ ၵူၼ်းၸၢႆးၵေႃႉလႂ် မေးပၢႆႈ၊ ၵူၼ်းၸၢႆးၵေႃႉလႂ် ဢမ်ႇမီးတၢင်းႁၵ်ႉ။ ဝႃႈ ဢၸုၼ်းမဵတ်ႉတႃႇ တၢင်းႁၵ်ႉဢမ်ႇလီ။ ၵူၼ်းၸၢႆးၵေႃႉလႂ်ဝႃႈ လူဝ်ႇမဵတ်ႉတႃႇ လူဝ်ႇတၢင်းႁၵ်ႉ လူဝ်ႇဢၸုၼ်း လူဝ်ႇပိယမဵတ်ႉတႃႇ ပေႃးၼႆ ၵူၼ်းၸၢႆးၵူႈၵေႃႉ လူဝ်ႇၵႂႃႇသိုဝ်ႉ မၢႆၽူင်း 365 မႃးၸႂ်ႉ။ ၵူၼ်းၸၢႆးၼႆႉ ပေႃးမီး 365 ၼႆႉ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယဝ်ႉၵေႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလီႁၵ်ႉ ၵႂႃႇတၢင်းလႂ်ၵေႃႈ မီးၵူၼ်းပႂ်ႉၸွႆႈထႅမ် မီးၵူၼ်းပႂ်ႉၸွႆႈထႅမ် ၵူႈၽၢႆႇၵူႈတၢင်း။ ပေႃးၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉၽဢဵၵ်ႇ။ ပေႃးၵႂၢမ်းထႆးၼႃႇ ပိူၼ်ႈႁွင်ႉဝႃႈ တူဝ်ၼပ်ႉၽဢဵၵ်ႇ။ ၽဢဵၵ်ႇ ပေႃးၵႂၢမ်းတႆးၵေႃႈဝႃႈ မင်းသႃး။ ပေႃးတူၺ်းၸၢတ်ႈလၢၼ်ၼႆႉ မင်းသႃး ၼၢင်းသမီးၼႆႉ ၵႂၢမ်းတႆးဝႃႈ မင်းသႃး ၼၢင်းသမီး မၼ်းပဵၼ်ၵႂၢမ်းမၢၼ်ႈၵူၺ်းၵေႃႈ ၵူၺ်းၵႃႈ တႆးႁဝ်းၵေႃႈ ပေႃးလၢတ်ႈ ၼၢင်းသမီးၼႆႉ ပွင်ႇၵမ်းလဵဝ်။ ၼၢင်းသမီးၼႆႉၵေႃႈပွင်ႇဢႃႉ၊ မင်းသႃးၼႆႉၵေႃႈပွင်ႇဢႃႉ၊ ၵွပ်ႈပိူဝ်ႈဝႃႈ ၸႂ်ႉၵၼ်ၸိူင်ႉၼၼ်ၵမ်ႈၼမ်။ ပေႃးပဵၼ်တူဝ်ၼပ်ႉ 365 ၼႆႉ ပဵၼ်တူဝ်ၼပ်ႉမင်းသႃးၼႃႇ၊ တူဝ်ၼပ်ႉဢလွင်းမင်းၵွင်း၊ တူဝ်ၼပ်ႉမင်းသႃး။ ၵႂႃႇတၢင်းလႂ်ၵေႃႈပိူၼ်ႈႁၵ်ႉ၊ ၵႂႃႇတၢင်းလႂ်ၵေႃႈပိူၼ်ႈပႂ်ႉႁူမ်ၸူမ်း၊ ႁဵတ်းၵၢၼ်သင်ၵေႃႈမီးၵူၼ်းၸွႆႈထႅမ်၊ ႁဵတ်းၵၢၼ်သင်ၵေႃႈမီးၵူၼ်းပၼ်ႁႅင်း။ ဢၼ်ၼႆႉ ၵူၼ်းၸၢႆးၵူႈၵေႃႉ လူဝ်ႇလႆႈမီး။ ပေႃးၵူၼ်းၸၢႆးၵေႃႉလႂ် မေးပၢႆႈ မေးဢမ်ႇႁၵ်ႉ၊ ဢမ်ႇၼၼ်ၵေႃႈ ၵူၼ်းၸၢႆးတီႈဢမ်ႇမီးမေး ၵႂႃႇၵဝ်းသၢဝ်ၵေႃႉလႂ်ၵေႃႈ ပိူၼ်ႈဢမ်ႇၽွမ်ႉ၊ ၵႂႃႇလၢတ်ႈတေႃႇသၢဝ်ၵေႃႉလႂ်ၵေႃႈ ပိူၼ်ႈဢမ်ႇၽွမ်ႉ၊ ၵႂႃႇလၢတ်ႈတေႃႇၵူၼ်းယိင်း ၵူၼ်းယိင်းဢမ်ႇၽွမ်ႉ ပေႃးၼႆ ၵူၼ်းၸၢႆးၼႆႉၵေႃႈ သိုဝ်ႉတူဝ်ၼပ်ႉ 365 မႃးပဵၼ်မၢႆၽူင်းၼႃႇ။ ၶႂ်ႈလႆႈမေးယိင်းၵေႃႉလႂ်ၵေႃႈ ပေႃးၵႂႃႇၵဝ်းၵေႃႈလႆႈ၊ ၶႂ်ႈႁၵ်ႉၵေႃႉလႂ် ပေႃးၵႂႃႇႁၵ်ႉၵေႃႈလႆႈ၊ ၶႂ်ႈဢုပ်ႇၽႂ်ၵေႃႈ ဢုပ်ႇလႆႈ၊ ၶႂ်ႈလၢတ်ႈတေႃႇၽႂ် ပိူၼ်ႈၵေႃႈလၢတ်ႈတေႃႇႁဝ်း၊ ၶႂ်ႈၵဝ်းၽႂ် ပိူၼ်ႈၵေႃႈၵဝ်း။ ပဵၼ်တူဝ်ၼပ်ႉဢၼ်မဵတ်ႉတႃႇလီလိူဝ် မဵတ်ႉတႃႇလီလိူဝ် လိူဝ်တွၼ်း လိူဝ်တူဝ်းတွၼ်းဢႃႉ လိူဝ်တွၼ်းတူဝ်းဢႃႉၼႃႇ မဵတ်ႉတႃႇလီတွၼ်းတူဝ်း။ တူဝ်ၼပ်ႉမဵတ်ႉတႃႇလီ၊ တူဝ်ၼပ်ႉဢၸုၼ်းလီ၊ တူဝ်ၼပ်ႉလၢပ်ႈလီ၊ တူဝ်ၼပ်ႉတၢင်းႁၵ်ႉလီ၊ တူဝ်ၼပ်ႉၽၢႆႇႁႃငိုၼ်းၵေႃႈလႅတ်း ႁဵတ်းၵၢၼ်ၵေႃႈၵႆႉ လၵ်းၵေႃႈလၵ်းလႅမ် ၼႆႉပဵၼ်တူဝ်ၼပ်ႉပုၼ်ႈတႃႇ ပေႃးၽႂ်ၶႂ်ႈမီးမဵတ်ႉတႃႇ ပေႃးၽႂ်ၶႂ်ႈမီးဢၸုၼ်း ပေႃးၽႂ်ၶႂ်ႈမီးတၢင်းႁၵ်ႉ ႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈဢဵတ်းလူ ႁႂ်ႈပိူၼ်ႈၸွႆႈထႅမ် ပေႃးၶႂ်ႈမီးမဵတ်ႉတႃႇလီလီ ပေႃးၼႆ သူၸဝ်ႈၵႂႃႇသိုဝ်ႉတူဝ်ၼပ်ႉ 365 မႃးၸႂ်ႉပဵၼ်ၼမ်ႇပၢတ်ႈၽူင်း ၸႂ်ႉပဵၼ်မၢႆၽူင်း ၸႂ်ႉပဵၼ်ပိူဝ်းထူဝ်းရသပ်း ၸႂ်ႉပဵၼ်မၢႆၸၢၵ်ႈလၢတ်ႈ။ ပေႃးဝႃႈ ႁဵတ်းသင်လႄႈ လုင်းသြႃႇလၢတ်ႈလၢႆၶေႃႈၼႆႉ ၵွပ်ႈပိူဝ်ႈဝႃႈ တႆးတွင်ႇၵျီးၶဝ်ဝႃႈ ၼမ်ႇပၢတ်ႈၽူင်းဝႃႈ၊ တႆးပၢင်လူင်သမ်ႉဝႃႈ ၽူင်းၼမ်ႇပၢတ်ႈ၊ တႆးၵဵင်းမႆႇသမ်ႉဝႃႈ ပိူဝ်းထူဝ်းရသပ်း။ ၵမ်းၼႆႉ တႆးလွႆသမ်ႉ တႆးၼိူဝ်လွႆသမ်ႉ ပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈ၊ ပေႃးဝႃႈ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ၊ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ ၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ဢၼ်ၼႆႉပဵၼ်ႁၢင်ႈၸဝ်ႈယသေႉ ပေႃႈပူႇၵတိၼ။ ပေႃႈပူႇၵတိၼ ပဵၼ်ၸဝ်ႈယသေႉ ပဵၼ်တႆးႁဝ်း ပဵၼ်ၵူၼ်းၸႃႇတိတႆးၵဵင်းတုင် ႁဵတ်းလႄႈ ပဵၼ်ၸဝ်ႈယသေႉ တင်ႈတႄႇပဵၼ်လုၵ်ႈဢွၼ်ႇ တေႃႇထိုင်ပေႃးထဝ်ႈ တေႃႇထိုင်ပေႃးလႆႈဢဝ်ၼိပ်ႉပၢၼ်ႇၼႃႇ။ ၼႆႉၵေႃႈ ႁၢင်ႈၸဝ်ႈ ၼိုင်ႈဢၼ်ၼႆႉၼႃႇ ၼိုင်ႈဢၼ်ၼႆႉ 399 ၶႃႈ။ ၼိုင်ႈဢၼ်ၼႆႉၶႃႈၼႃႇ ၼႆႉ ပေႃႈသြႃႇၵႂႃႇသိုဝ်ႉမႃး ၼိုင်ႈဢၼ် 399 ၶႃႈ။ 399 ဝၢတ်ႇၶႃႈၼႆႉ ဢၼ်လဵဝ်ၵူၺ်း။ ႁဝ်းၵေႃႈ ဢဝ်မႃးတိတ်းသႂ်ႇတီႈမိုဝ်းထိုဝ်ႁဝ်းၶႃႈၼႃႇ။ လႆႈဝႃႈ ပၼ်ၽွၼ်းလီ ၼႂ်းၵၢၼ်ႁႃငိုၼ်း ႁႃငိုၼ်းလႆႈငၢႆႈ ၵႂႃႇတၢင်းလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၼႆႉၼႃႇ။ ဢၼ်ၼႆႉပဵၼ်ၸဝ်ႈယသေႉ ၸဝ်ႈယသေႉ ပေႃႈပူႇၵတိၼ ပဵၼ်တႆးၼႃႇ တႆးၵဵင်းတုင်ၼႃႇ။ ၼႆႉၵေႃႈ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃး ၼိုင်ႈဢၼ် 399 ၼႃႇ 399 ဝၢတ်ႇၼႆႉ ၼိုင်ႈဢၼ်ၼႆႉ။ ဢၼ်ၼႆႉ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈၼႃႇ။ ၵႂၢမ်းတႆးႁွင်ႉဝႃႈ ၸၢၵ်ႈလၢတ်ႈ၊ ၵႂၢမ်းမၢၼ်ႈႁွင်ႉဝႃႈ ၽူင်း၊ ၵႂၢမ်းထႆးႁွင်ႉဝႃႈ โทรศัพท์มือถือ ပေႃးပဵၼ်ၵႂၢမ်းမၢၼ်ႈၼႃႇဝႃႈ လႅတ်ႉၵႅင်ႇၽူင်း ၼႃႇ လႅတ်ႉၵႅင်ႇၽူင်း။ ပေႃးၵႂၢမ်းတႆးႁွင်ႉဝႃႈ ၸၢၵ်ႈလၢတ်ႈ ၵွပ်ႈပိူဝ်ႈပဵၼ်ၸၢၵ်ႈ ႁဝ်းမႃးလၢတ်ႈတေႃႇၵၼ်ဝႃႈ ႁႄႇလူဝ်ႇ မႂ်ႇသုင်ၶႃႈ ဝႃႈၸိူင်ႉၼႆ မႂ်ႇသုင်ၶႃႈ။ ပေႃးလၢတ်ႈထၢင်ႇၵေႃႈ မႂ်ႇသုင်ၶႃႈ ယိၼ်းၼႃႇ ၵေႃႈလၢတ်ႈတေႃႇၵၼ် ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၵေႃႉလႂ်ၶႂ်ႈမီးမဵတ်ႉတႃႇလီ ၵေႃႉလႂ်ၶႂ်ႈမီးတၢင်းႁၵ်ႉလီလီ ၵေႃႉလႂ်ၶႂ်ႈမီးဢၸုၼ်းႁႅင်းႁႅင်း ၵေႃႉလႂ်ၶႂ်ႈပဵၼ်ၵူၼ်းလၵ်းၵူၼ်းလႅတ်း ႁႅင်းထၢတ်ႈတူဝ်ၼပ်ႉ ၸွႆႈႁႂ်ႈပဵၼ်ၵူၼ်းလၵ်း ၸွႆႈႁႂ်ႈပဵၼ်ၵူၼ်းလႅတ်း ၸွႆႈႁႂ်ႈပဵၼ်ၵူၼ်း ၵႆႉၼေႃႈ ၵႆႉ။ ၵူၼ်းတႆးဝႃႈ သူႇရသတိလူင်းဢဝ်မိူဝ်ႈၼႆႉ ဢၼ်ဝႃႈၼၼ်ႉၼႃႇ။ ပေႃးဝႃႈ သူႇရသတိလူင်းဢဝ်ၼႆလႄႈ မၼ်းၵႆႉၼႃႇ။ ပေႃးၽႂ်ၶႂ်ႈပဵၼ်ၵူၼ်းၵႆႉ ယဝ်ႉၵေႃႈ မီးတၢင်းႁူႉ လုင်းသြႃႇတေလၢတ်ႈၼႄ ဢထိပ်ႉပႄႇၼႃႇ။ တူဝ်သၢမ် ပွင်ႇဝႃႈ ၵႆႉ ၵႅၼ်ႇၶႅင် ႁတ်းႁၢၼ် ဢမ်ႇၵူဝ်ၽႂ်ၼႃႇ တူဝ်သၢမ်ၼႆႉၼႃႇ။ ၵမ်းၼႆႉ တူဝ်ႁူၵ်း ပွင်ႇဝႃႈ ဢၼုပိၺ်ႇၺႃႇ ပၢႆးမွၼ်း လွင်ႈၵျေႃႇသိူဝ်း လွင်ႈႁႃငိုၼ်း လွင်ႈႁဵတ်း တၢင်းမူၼ်ႈၵျေႃႇၸႂ်သိူဝ်းၸႂ် တွႆႇတိင်ႇႁွင်ႉၵႂၢမ်း လဵတ်းတိင်ႇသေတလႄႈ ၵႃႉၶၢႆ ႁႃငိုၼ်း ပုၼ်ႈတႃႇမီးငိုၼ်း ပုၼ်ႈတႃႇမီးတၢင်းသိူဝ်းၸႂ်ၼႂ်းတၢင်းႁၵ်ႉ ၸိူဝ်းၼႆႉ ပဵၼ်တူဝ်ႁူၵ်းၶႃႈ။ တူဝ်ႁူၵ်းၼႆႉ ပဵၼ် ၸႂ်လီ ဢႃႇရူမ်ႇလီ ထၢတ်ႈၸႂ်လီ ႁႃငိုၼ်းလႆႈငၢႆႈ မေႃႁႃငိုၼ်းၼႃႇ တူဝ်ႁူၵ်းၼႆႉ။ ၵမ်းၼႆႉ တူဝ်ႁႃႈသမ်ႉ သတိပၺ်ႇၺႃႇ။ တူဝ်ႁႃႈၼႆႉ မီးပၺ်ႇၺႃႇ မီးသတိပၺ်ႇၺႃႇ သတိပၺ်ႇၺႃႇ ၺၢၼ်ႇပၺ်ႇၺႃႇ ဝီႇရိယပၺ်ႇၺႃႇ သတိပၺ်ႇၺႃႇၼႆႉ တူဝ်ႁႃႈ။ ပေႃးၸိူင်ႉၼၼ် ပေႃးမႃးဢဝ်ၸပ်းၵၼ် 3 6 5 ပေႃးၼႆ ဢထိပ်ႉပႄႇၵေႃႈၶႅမ်ႉ ၵႂၢမ်းမၢႆၵေႃႈၶႅမ်ႉ ၽွၼ်းလီၵေႃႈၶႅမ်ႉ ၵူၼ်းၸႂ်ႉၵေႃႈၵျေႃႇ ၵူၼ်းၸႂ်ႉၵေႃႈမဵတ်ႉတႃႇလီ ၵူၼ်းၸႂ်ႉၵေႃႈဢၸုၼ်းလီ ၵူၼ်းၸႂ်ႉၵေႃႈတၢင်းႁၵ်ႉလီ ၵူၼ်းၸႂ်ႉမၢႆၽူင်း 365 ၼႆႉ ၵျေႃႇတႄႉတႄႉ ၵျေႃႇၸႂ်သိူဝ်းၸႂ် ၵႂႃႇတၢင်းလႂ်ၵေႃႈ ယုမ်ႉၼႃႈပေႃးတၼ်းမွၵ်ႇမူဝ်ၵီႈ ၼႃႈယုမ်ႉပေႃးတၼ်းမွၵ်ႇမူဝ်ၵီႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ် ႁဵတ်းၵၢၼ်သင်ၵေႃႈ မီးၵူၼ်းၸွႆႈထႅမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵေႃႉလႂ် ၸဝ်ႈလႂ် ၶႂ်ႈမီးမဵတ်ႉတႃႇလီ ၶႂ်ႈမီးတၢင်းႁၵ်ႉလီ ၶႂ်ႈႁႂ်ႈပိူၼ်ႈႁၵ်ႉ ၶႂ်ႈႁႂ်ႈပိူၼ်ႈၸွႆႈထႅမ် ပေႃးၼႆ ပေႃးလူဝ်ႇတၢင်းႁၵ်ႉ ပေႃးလူဝ်ႇပိူၼ်ႈၸွႆႈထႅမ် ပေႃးလူဝ်ႇမဵတ်ႉတႃႇလီ ပေႃးလူဝ်ႇဢၸုၼ်းလီ ပေႃးၼႆ ၵေႃႈသိုဝ်ႉမၢႆၽူင်း 365 ၼႃႇ မႃးၸႂ်ႉပဵၼ်ၼမ်ႇပၢတ်ႈၽူင်း ၸႂ်ႉပဵၼ်မၢႆၽူင်း ၸႂ်ႉပဵၼ်မၢႆၸၢၵ်ႈလၢတ်ႈ ၸႂ်ႉပဵၼ်ဝူတ်ႉထူဝ်းရသပ်း သူၸဝ်ႈၼႃႇ သူၸဝ်ႈတေႁၼ်ဢၵျူဝ်းၵူႈၵေႃႉ။ တူဝ်ၼပ်ႉလီ ၵႂႃႇမီးတီႈၽႂ်ၵေႃႈလီဢႃႉ။ ပေႃးဝႃႈပဵၼ်မဵဝ်းလီ မိူၼ်ၸိူင်ႉဝႃႈ မီးၽြႃးလီ မီးၶူဝ်းသွင်ႇလီ မီးသႅင်လီ ၸိူဝ်းၼႆႉ မီးၵႃႇထႃႇလီ ၸိူဝ်းၼႆႉ ၵႂႃႇယူႇတီႈၽႂ်ၵေႃႈ ၵေႃႉၼၼ်ႉၵေႃႈ ပဵၼ်ၵူၼ်းၽိသဵတ်ႇ ပဵၼ်ၵူၼ်းၽိသဵတ်ႇ လႆႈတူဝ်ၵျေႃႇ ၸႂ်ၵျေႃႇလိူဝ်ပိူၼ်ႈ မီးတၢင်းသိူဝ်းၸႂ်လိူဝ်ပိူၼ်ႈ ႁဵတ်းၵၢၼ်ၵေႃႈဢမ်ႇတုၵ်ႉၶ ႁႃငိုၼ်းၵေႃႈလႆႈငၢႆႈ လႆႈဝႃႈ လီတႄႉတႄႉၶႃႈ ၸွႆႈသူၸဝ်ႈလႆႈတႄႉတႄႉ။ မီးၵူၼ်းမၢင်ၵေႃႉလၢတ်ႈဝႃႈ ပိၼ်ႇမၢႆၽူင်းၼႆႉ ပေႃးမီးငိုၼ်းၸင်ႇၵွႆႈမႃးပိၼ်ႇ၊ ပေႃးဝူၼ်ႉၸိူင်ႉၼႆၼႆ ၽိတ်းၶႃႈ။ ပေႃးဝူၼ်ႉၸိူင်ႉၼႆ ပိူၼ်ႈဝူၼ်ႉၽိတ်းယဝ်ႉ။ ပေႃးဝူၼ်ႉဝႃႈ ပေႃးမီးၸင်ႇၵွႆႈႁဵတ်းၼႆ ဝူၼ်ႉၽိတ်းဢႃႉ။ ႁဝ်းလူဝ်ႇႁဵတ်းမိူဝ်ႈပႆႇမီးၼႆႉ ႁဝ်းတေလႆႈႁၼ်ၼမ်ႉၵတ်ႉမၼ်း၊ ႁဝ်းတေလႆႈႁၼ်ၽွၼ်းလီမၼ်း၊ ႁဝ်းတေလႆႈႁၼ်ၼမ်ႉတွၼ်းဢမျၢတ်ႈဢၵျူဝ်းမၼ်း။ ႁဝ်းလူဝ်ႇလႅၵ်ႈလၢႆႈ မိူဝ်ႈလဵဝ်ၼႆႉၵမ်းလဵဝ်ဢႃႉ။ ပေႃးႁဝ်းလႅၵ်ႈလၢႆႈ ႁဝ်းတေႁၼ် ၽွၼ်းလီမၼ်းတေမႃးၸွႆႈႁဝ်း၊ ဢၵျူဝ်းတေမႃးၸွႆႈႁဝ်း။ ပေႃးဝႃႈ ႁဝ်းၸႂ်ႉမၢႆၽူင်းလီ မၼ်းတေလီၵူႈမဵဝ်း၊ ယူႇလီၵိၼ်ဝၢၼ်၊ ၵူၼ်းၼႂ်းႁိူၼ်း ၵူၼ်းႁိမ်းႁွမ်း တႆးၵေႃႉတႆးသေႈၵေႃႈ ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးႁဝ်းၸႂ်ႉမၢႆၽူင်းလီၼႆႉ ဢမဵဝ်းလီၵေႃႈ မၼ်းၵေႃႈ ၵႂႃႇႁႃမဵဝ်းလီၵူၺ်း။ မၼ်းပဵၼ်ထၢတ်ႈ၊ ထၢတ်ႈဢၼ်လီၵေႃႈ မၼ်းတေၸၼ်ဢၼ်လီၶဝ်ႈမႃးၸူးႁဝ်း။ ပေႃးပဵၼ်ထၢတ်ႈဢၼ်ႁၢႆႉၵေႃႈ တေၸၼ်ဢၼ်ႁၢႆႉမႃးၸူးႁဝ်း။ တမ်ႇငႃႈၼင်ႇၵၼ်ႁဵတ်းၵေႃႉၵၼ်၊ မူးသိူဝ်းၼင်ႇၵၼ်ႁဵတ်းၵေႃႉၵၼ် ၼႃႇ၊ ၸူၼ်ၼင်ႇၵၼ်ႁဵတ်းၵေႃႉၵၼ်။ ၵူၼ်းလီၶဝ်ႈႁႃၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းလီ မၢႆၽူင်းမီးမင်ႇၵလႃႇလီ မင်ႇၵလႃႇမျၢတ်ႈ မၼ်းပဵၼ်တူဝ်ၼပ်ႉလီ။ ပေႃးႁဝ်းမီးဢၼ်လီၸပ်းတူဝ်ႁဝ်း မၼ်းၵေႃႈ တေၸၼ်ဢဝ် တေႁူၺ်းဢဝ် တေပၢႆးဢဝ် တႆးၵေႃႉလီ ၵူၼ်းလီ ငိုၼ်းၶမ်းလီ ၼႃႈၵၢၼ်လီ ပိၺ်ႇၺႃႇလီ တၢင်းႁူႉလီ မႃးၸူးႁဝ်း။ ႁဝ်းတေလႆႈပူၵ်းပွင်တူဝ်ၵဝ်ႇ မီးၶၢဝ်းယၢမ်း ၵိၼ်တၢင်းၵိၼ်ဝၢၼ်ဝၢၼ် ၵိၼ်ဢႃႁၢၼ်ဝၢၼ်ဝၢၼ် လႆႈၼွၼ်းလပ်းလီ လႆႈၵိၼ်လီ လႆႈယူႇၵျေႃႇ လႆႈၼုင်ႈလီ လႆႈလွတ်ႈလႅဝ်း လႆႈ လႆႈထၢင်ႇႁၢင်ႈ။ ပေႃးႁဝ်းမီးၶွင်လီၼႆႉ ႁဝ်းဢမ်ႇလႆႈသုၵ်ႉသၵ်ႉ ႁဝ်းဢမ်ႇလႆႈတုၵ်ႉၶ ႁဝ်းဢမ်ႇလႆႈယၢပ်ႇ ႁဝ်းဢမ်ႇလႆႈႁိုဝ်။ ပေႃးႁဝ်းဢမ်ႇမီးၶွင်လီၼႆႉ ႁဝ်းတေလႆႈယၢပ်ႇ ႁဝ်းတေလႆႈႁိုဝ် ႁဝ်းတေလႆႈၸႂ်တုၵ်ႉၶ တူဝ်တုၵ်ႉၶၼမ်ၼႃႇ။ ႁဵတ်းသင်လႄႈပဵၼ်ၸိူင်ႉၼၼ်။ ပေႃးဝႃႈတူဝ်ထၢတ်ႈၼပ်ႉ တူဝ်ၼပ်ႉၼႆႉပဵၼ်ထၢတ်ႈ သင်ဝႃႈပဵၼ်တူဝ်ၼပ်ႉ 15 24 36 78 46 56 69 96 46 64 56 65 36 63 24 42 15 51 54 45။ ပေႃးပဵၼ်တူဝ်ၼပ်ႉၸိူင်ႉၼႆၼႃႇ မၼ်းတေၸၼ်ဢဝ်ထၢတ်ႈဢၼ်လီၼၼ်ႉ မႃးၸူးႁဝ်းဢႃႉၼႃႇ၊ မၼ်းတေၸၼ်ဢဝ်ထၢတ်ႈဢၼ်လီမႃးၸူးႁဝ်းဢႃႉ။ မၼ်းမိူၼ်ၵူၼ်းၵႂႃႇဝႆႈၽြႃးၼေႃႈ။ ပေႃးဝႃႈၵူၼ်းမီးၼမ်ႉၸႂ်တေၵႂႃႇဝႆႈၽြႃးတႄႉ မၼ်းတေထၢမ်ၶၢဝ်ႇထၢမ်ငၢဝ်းဝႃႈ ၽႂ်လႂ်တေၵႂႃႇဝႆႈၽြႃး ၶႃႈၶႂ်ႈၵႂႃႇဝႆႈၸွမ်း၊ မိူဝ်ႈလႂ်ပိူၼ်ႈတေၵႂႃႇဝႆႈၽြႃး ၶႃႈတေၵႂႃႇဝႆႈၸွမ်း။ ပေႃးမီးၵူၼ်းၵႂႃႇဝႆႈၽြႃး ၶႃႈတေၵႂႃႇၸွမ်းၵေႃႉၼိုင်ႈ ၶႃႈၶႂ်ႈၵႂႃႇဝႆႈၽြႃးၼႆ။ ထၢတ်ႈၸႂ်ၶဝ် ဢဵၼ်းဢၢၼ်းဝႆႉ ပုၼ်ႈတႃႇတေၵႂႃႇဝႆႈၽြႃးၼၼ်ႉ ထၢတ်ႈၸႂ်ၶဝ် ဢဵၼ်းဢၢၼ်းဝႆႉဢႃႉ။ တၢင်းယိူင်းဢၢၼ်း တၢင်းယိူင်းဢၢၼ်းၼႂ်းၸႂ်ၶဝ်မီးဝႆႉဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ်ထၢတ်ႈၸၼ် ၸၼ်ၵႂႃႇတၢင်းလီၶႃႈ။ ပေႃးထႅင်ႈၸုမ်းသမ်ႉ ဢၼ်ႁၢႆႉသမ်ႉပဵၼ်ႁိုဝ်ၼႆ ဢၼ်ႁၢႆႉသမ်ႉ ၽႂ်တေၵႂႃႇလႄႇထိူၼ်ႇ ႁဝ်းတေၵႂႃႇၸွမ်းဢိူဝ်ႈ၊ ၽႂ်တေၵႂႃႇႁႃတူဝ်ထိူၼ်ႇ ႁဝ်းတေၵႂႃႇၸွမ်းဢိူဝ်ႈ၊ ၽႂ်တေၵႂႃႇႁႃပႃ ႁဝ်းတေၵႂႃႇၸွမ်းဢိူဝ်ႈ၊ ၽႂ်တေၵႂႃႇဢဝ်ပႃမိူဝ်ႈလႂ် လၢတ်ႈႁဝ်းၼႃႇ ႁဝ်းတေၵႂႃႇၸွမ်းဢိူဝ်ႈၼႆ ၼႆႉပိူၼ်ႈႁွင်ႉဝႃႈ ထၢတ်ႈထႅင်ႈမဵဝ်းၼိုင်ႈၼႃႇ။ ထၢတ်ႈၼၼ်ႉဝႃႈၼၼ်ႉ မၼ်းဢၼ်လီၵေႃႈ တေၸၼ်ၵႂႃႇတၢင်းလီ တၢင်းၽႂ်တၢင်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပဵၼ်တူဝ်ႁဝ်း ႁဝ်းပဵၼ်ၸဝ်ႈၶွင်ၸႂ်ႁဝ်းၼႃႇ။ တူဝ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်ၸႂ်ႁဝ်း၊ ၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼႃႇ။ မီးၵႂၢမ်းႁႃႈၶေႃႈ၊ ၼႂ်းၵႂၢမ်းႁႃႈၶေႃႈၼႆႉ ပုၼ်ႈတႃႇၵူၼ်းႁဝ်းလူဝ်ႇလႆႈႁဵတ်းၵူႈၵေႃႉၼႆႉ ႁဝ်းယႃႇပေတူၺ်းပိူၼ်ႈ၊ ႁဝ်းယႃႇပေထၢမ်ၶၢဝ်ႇထၢမ်ငၢဝ်းပိူၼ်ႈၼႃႇ။ ပေႃးႁဝ်းၵုမ်ႇၵႂႃႇတူၺ်းပိူၼ်ႈ ၵုမ်ႇၵႂႃႇထွမ်ႇၶၢဝ်ႇငၢဝ်းပိူၼ်ႈၵူၺ်း ဢၶိင်ႇတႃႇတေပူၵ်းပွင်ၼမ်ႉၵတ်ႉတူဝ်ၵဝ်ႇၼႆႉ တေႁၢႆၵႂႃႇမူတ်းဢႃႉ၊ တေယွမ်းၵႂႃႇ တေလုတ်ႈၵႂႃႇ တေယွမ်းၵႂႃႇ တေယွမ်းၵႂႃႇ လုတ်ႈၵႂႃႇ။ ပေႃးၸိူင်ႉၼၼ် ႁဝ်းဢမ်ႇလူဝ်ႇဢဝ်ၸႂ်သႂ်ႇလေႃႇ၊ ဢၼ်ၼၼ်ႉပဵၼ်လွင်ႈပိူၼ်ႈ၊ ဢၼ်ၼၼ်ႉပဵၼ်ၸႂ်ပိူၼ်ႈ၊ ဢၼ်ၼၼ်ႉပဵၼ်သဵၼ်ႈတၢင်းၶွင်ပိူၼ်ႈ၊ ႁဝ်းဢမ်ႇလူဝ်ႇဢဝ်ၸႂ်သႂ်ႇ။ ပေႃးႁဝ်းဢဝ်ၸႂ်သႂ်ႇလွင်ႈပိူၼ်ႈ၊ ႁူႉၶၢဝ်ႇလွင်ႈပိူၼ်ႈ၊ ႁၼ်တၢင်းႁဵတ်းပိူၼ်ႈ၊ ဢဝ်ၸႂ်ၸပ်းယူႇလွင်ႈပိူၼ်ႈတိၵ်းတိၵ်း ပေႃးၼႆ ၶၢဝ်းယၢမ်းတႃႇတေပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ၊ ၶၢဝ်းယၢမ်းတႃႇတေႁႃတၢင်းႁူႉသႂ်ႇတူဝ်ၵဝ်ႇၼႆႉ လုတ်ႈႁၢမ်းယဝ်ႉ။ ပေႃးဝႃႈႁဝ်းလုတ်ႈႁၢမ်း ၶၢဝ်းယၢမ်းတႃႇပူၵ်းပွင်တူဝ်ၵဝ်ႇ ပေႃးၼႆ ၸွင်ႇႁဝ်းတေတူဝ်းတွၼ်းႁိုဝ်လႃႇ ၼမ်ႉၵတ်ႉတူဝ်ၵဝ်ႇ တၢင်းႁူႉတူဝ်ၵဝ်ႇ ပိင်ႇၺႃႇတူဝ်ၵဝ်ႇ ၸွင်ႇတေတူဝ်းတွၼ်း။ ၼႃႈၵၢၼ်ၸဝ်ႈၵဝ်ႇ ၶႂ်ႈမီးငိုၼ်း တွင်းငိုၼ်းၸဝ်ႈၵဝ်ႇ တေတူဝ်းတွၼ်းႁိုဝ် ပေႃးၸဝ်ႈၵဝ်ႇၵုမ်ႇၵႂႃႇပႃးတၢင်းၽၢႆႇပိူၼ်ႈ။ ဢၼ်လူဝ်ႇလႆႈႁဵတ်းၼႆႉ ၸဝ်ႈၵဝ်ႇလူဝ်ႇလႆႈတူၺ်းတူဝ်ၸဝ်ႈၵဝ်ႇၼႃႇ။ ဢၼ်လူဝ်ႇလႆႈႁဵတ်းၼႆႉ ၸဝ်ႈၵဝ်ႇလူဝ်ႇလႆႈႁူႉၸၵ်းတူဝ်ၸဝ်ႈၵဝ်ႇ၊ လူဝ်ႇလႆႈတူၺ်းတူဝ်ၵဝ်ႇ၊ လူဝ်ႇလႆႈပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ၊ လူဝ်ႇလႆႈႁႃတၢင်းႁူႉ ပုၼ်ႈတႃႇတူဝ်ၵဝ်ႇတေၶိုၼ်ႈယႂ်ႇမႂ်ႇသုင်၊ လူဝ်ႇလဵပ်ႈႁဵၼ်းၼမ်ၼမ်၊ လူဝ်ႇႁႃတၢင်းႁူႉၼမ်ၼမ်၊ ႁႂ်ႈတူဝ်ၸဝ်ႈၵဝ်ႇၼႆႉ ၶိုတ်းတၼ်းငဝ်းလၢႆးၵမ်ႇၽႃႇလႅၵ်ႈလၢႆႈ ၵူႈပၢႆးပၢႆး ၵူႈမိူင်းမိူင်း ၵူႈၽၢႆႇၽၢႆႇ။ ပေႃးၸိူင်ႉၼၼ် ၸဝ်ႈၵဝ်ႇၸင်ႇတေလႆႈပဵၼ်ၵူၼ်းဢၼ်မီးၼမ်ႉၵတ်ႉ တူဝ်းတွၼ်း လႄႈ ပဵၼ်ၵူၼ်းပူၵ်းပွင်တူဝ်ၵဝ်ႇလႆႈ ၵေႃႉၼိုင်ႈ။ ယႃႇပေသူၼ်ၸႂ်ပိူၼ်ႈၼမ်၊ ႁႂ်ႈသူၼ်ၸႂ်တူဝ်ၵဝ်ႇၼမ်လိူဝ်။ ဢၼ်ၼႆႉလီဢႃႈၼႃႈ တွင်းဝႆႉ ယႃႇပေသူၼ်ၸႂ်ပိူၼ်ႈၼမ်။ ဢၼ်လူဝ်ႇလႆႈသူၼ်ၸႂ်ၼမ်ၼမ်ၼႆႉ လူဝ်ႇလႆႈသူၼ်ၸႂ်တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၼႆႉလႄႈ။ ၸဝ်ႈၵဝ်ႇပဵၼ်ၸဝ်ႈၶွင်တူဝ်ၸဝ်ႈၵဝ်ႇ ၸဝ်ႈၵဝ်ႇပဵၼ်ၸဝ်ႈၶွင်သၢႆၸႂ်ၸဝ်ႈၵဝ်ႇလူးၼႃႈ။ သၢႆၸႂ်ၸဝ်ႈၵဝ်ႇၼႆႉ ဢမ်ႇလူဝ်ႇပၼ်ပိူၼ်ႈ ဢမ်ႇလူဝ်ႇၵႂႃႇႁႂ်ႈပိူၼ်ႈမႃးၸႂ်ႉ ႁႂ်ႈတူဝ်ၸဝ်ႈၵဝ်ႇၶိုၼ်းၸႂ်ႉ ၸႂ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇၶိုၼ်းၸႂ်ႉတူဝ်ၸဝ်ႈၵဝ်ႇ တေလႆႈပူၵ်းပွင်တူဝ်ၵဝ်ႇ ႁႂ်ႈမၼ်းၶႅမ်ႉတွၼ်းလိူဝ်ၵဝ်ႇ။ ႁဝ်းလူဝ်ႇတူၺ်းတူဝ်ၵဝ်ႇၼမ်လိူဝ်ပိူၼ်ႈ ၼႂ်းၶေႃႈထီႉၼိုင်ႈ။ ၶေႃႈထီႉသွင် မၢၵ်ႇႁူဝ်ၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼေႃႈ၊ သၢႆၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼေႃႈ၊ တူဝ်ၶိင်းႁဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼေႃႈ၊ ဢွၵ်းဢေႃႁဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းယႃႇပေဢဝ်တၢင်းႁူႉႁဝ်းၼႆႉ ၵႂႃႇတိူင်ႇပၢင်ႇပိူၼ်ႈ။ ပေႃးႁဝ်းၵႂႃႇတိူင်ႇပၢင်ႇပိူၼ်ႈၼႆႉ ပၢႆးဝူၼ်ႉပိူၼ်ႈ တေၶဝ်ႈမႃးႁဵတ်းႁႂ်ႈႁဝ်းဝူၼ်ႉၼမ် ပဵၼ်ၵူၼ်းဝူၼ်ႉၼမ် ၼွၼ်းဢမ်ႇလပ်း။ ႁဝ်းဝူၼ်ႉသင် ႁဝ်းၵေႃႈဝူၼ်ႉႁင်းၵူၺ်း၊ ႁဝ်းၸဵၼ်းၸႃးသင် ႁဝ်းၸဵၼ်းၸႃးႁင်းၵူၺ်း။ ပေႃးႁဝ်းၸဵၼ်းၸႃးလႆႈ ဝူၼ်ႉလႆႈယဝ်ႉၼႆ ႁဝ်းလူင်းမိုဝ်းႁဵတ်း ႁဵတ်းတူဝ်ထူပ်း။ ပေႃးႁဝ်းႁဵတ်းတူဝ်ထူပ်း ၽိတ်းၵေႃႈယဝ်ႉ မျၢတ်ႈၵေႃႈယဝ်ႉ သုမ်းၵေႃႈယဝ်ႉ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉ ၸိူင်ႉႁိုဝ်ၵေႃႈယဝ်ႉ မၼ်းပဵၼ်ၵၢၼ် တွၼ်ႈတႃႇႁဝ်းမီးၼမ်ႉၵတ်ႉ တွၼ်ႈတႃႇတူဝ်ၵဝ်ႇၼႆႉ တေမီးၼမ်ႉၵတ်ႉလိူဝ်ၵဝ်ႇထႅင်ႈ။ ပေႃးၽိတ်း ပွင်ႇဝႃႈၼၼ်ႉပဵၼ်တွၼ်ႈသွၼ်၊ ပေႃးဢွင်ႇ ပွင်ႇဝႃႈၼၼ်ႉပဵၼ်လၢပ်ႈႁဝ်းဢႃႉ ၸူၵ်ႈႁဝ်း လၢပ်ႈႁဝ်းဢႃႉၼႃႈ။ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉ ပေႃးႁဝ်းဝူၼ်ႉလႆႈ ႁဝ်းလူဝ်ႇႁဵတ်း ႁဵတ်းတူဝ်ထူပ်း ႁဵတ်းႁင်းၵူၺ်း ဝူၼ်ႉႁင်းၵူၺ်း တႅပ်းတတ်းႁင်းၵူၺ်း ႁဵတ်းႁင်းၵူၺ်း။ ပေႃးၸိူင်ႉၼၼ်ၵၼ် ၸဝ်ႈၵဝ်ႇၼႆႉ တေႁူႉဝႃႈ တီႈလႂ်ၽိတ်း တီႈလႂ်ယုပ်ႈယွမ်း တီႈလႂ်လူဝ်ႇမေး တီႈလႂ်လူဝ်ႇႁဵတ်းထႅင်ႈ တီႈလႂ်လူဝ်ႇၶပ်းၶိုင်ၸိူင်ႉႁိုဝ် ပူၵ်းပွင်ၸိူင်ႉႁိုဝ်ၼႆ မၼ်းတေၶႅမ်ႉတွၼ်းလိူဝ်ၵဝ်ႇ ယွၼ်ႉဝႃႈၸဝ်ႈၵဝ်ႇၶိုၼ်းတူၺ်းတူဝ်ၸဝ်ႈၵဝ်ႇ။ ၶေႃႈထီႉသၢမ် ယွမ်းႁပ်ႉၵၢၼ်လႅၵ်ႈလၢႆႈၼႃႈ၊ ယွမ်းႁပ်ႉၵၢၼ်လႅၵ်ႈလၢႆႈ၊ လႅၵ်ႈလၢႆႈႁႂ်ႈလီလိူဝ်ၵဝ်ႇ လႅၵ်ႈလၢႆႈႁႂ်ႈၶႅမ်ႉလိူဝ်ၵဝ်ႇ။ မိူၼ်ၼင်ႇမၢႆၽူင်းၼႆႉ မၢႆၽူင်းၼႆႉ ၶႃႈၸႂ်ႉမႃး 10 ပီယဝ်ႉဢိူဝ်ႈ၊ ၶႃႈဢမ်ႇၶႂ်ႈလႅၵ်ႈ။ ထၼႃးၶၢၼ်းၵေႃႈပဵၼ်ဢၼ်ၼႆႉ၊ ပရၵၼ်ၵေႃႈပဵၼ်ဢၼ်ၼႆႉ၊ ၵူၼ်းႁူႉၸၵ်းၵေႃႈပဵၼ်ဢၼ်ၼႆႉ၊ လုၵ်ႈၶႃႉၵေႃႈပဵၼ်ဢၼ်ၼႆႉၼႆ။ ပေႃးၸဝ်ႈၵဝ်ႇမီးၸႂ်ၸပ်းပႅၼ်ႇၸိူင်ႉၼႆၼႆႉ ထႅင်ႈ 10 ပီၵေႃႈ ၸဝ်ႈၵဝ်ႇတိုၼ်းဢမ်ႇလူၺ်းလႆႈ၊ ၸဝ်ႈၵဝ်ႇတိုၼ်းဢမ်ႇပဵၼ်သထေးလႆႈ။ ၵွပ်ႈပိူဝ်ႈဝႃႈ ၸဝ်ႈၵဝ်ႇ ၸႂ်ၸပ်းပႅၼ်ႇ ၸႂ်တိတ်းၸပ်းၶွင်ဢၼ်တီႈဢမ်ႇလီၼၼ်ႉ ၵဵပ်းဝႆႉယူႇၼႂ်းၸႂ်။ ပေႃးဝႃႈၸဝ်ႈၵဝ်ႇၶႂ်ႈလႅၵ်ႈလၢႆႈ ၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ၸဝ်ႈၵဝ်ႇလူဝ်ႇပုတ်းၶၢတ်ႇ ဢၼ်လႂ်ဢမ်ႇလီ ႁႂ်ႈပႅတ်ႈမၼ်း ႁႂ်ႈလိူမ်ႈတူၼ်ႈမႂ်ႇမႂ်ႇ ၸႂ်ႉဢၼ်လီၵမ်းလဵဝ်။ ပေႃးၸိူင်ႉၼၼ် ၸင်ႇၽဝၸၢတ်ႈပၢၼ်ၸဝ်ႈၵဝ်ႇ တေမီးတၢင်းလႅၵ်ႈလၢႆႈ ၶိုၼ်ႈယႂ်ႇမႂ်ႇသုင် လႄႈ တူဝ်းတွၼ်း ၸွမ်းဝၼ်း ၸွမ်းလိူၼ် ၸွမ်းပီ ၶိုၼ်ႈၵႂႃႇ။ ႁူႉဝႃႈမၼ်းလီ ႁဝ်းတေၵဵပ်းဝႆႉသင်လႃႇ။ ဢၼ်တီႈဢမ်ႇလီၵေႃႈ ပႅတ်ႈၵမ်းလဵဝ် လႅၵ်ႈလၢႆႈၵမ်းလဵဝ်။ ၶႂ်ႈၸႂ်ႉၶၢဝ်းယၢမ်းမႃး ယူႇၸွမ်းႁဝ်းၵႃႈႁိုဝ်ၵေႃႈယဝ်ႉ၊ မၢႆၽူင်းႁဝ်းၸႂ်ႉမႃး 5 ပီ 10 ပီၵေႃႈယဝ်ႉ၊ မၼ်းဢမ်ႇလီ။ သင်ဝႃႈႁဝ်းတေယူႇၸွမ်းမၼ်းထႅင်ႈ 10 ပီ 20 ပီ ႁဝ်းၵေႃႈထဝ်ႈလၢႆလၢႆၵႄႈ၊ ႁဝ်းတေမီးတၢင်းၵျေႃႇမိူဝ်ႈလႂ်လႃႇ၊ ႁဝ်းတေပႂ်ႉၵျေႃႇမိူဝ်ႈလႂ်၊ ႁဝ်းတေပႂ်ႉပဵၼ်ၵူၼ်းၵျေႃႇမိူဝ်ႈလႂ်လႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇယွမ်းႁပ်ႉၵၢၼ်လႅၵ်ႈလၢႆႈ။ သင်ဝႃႈႁဝ်းလႅၵ်ႈလၢႆႈႁႄလႄႈ မၼ်းလီလိူဝ်ၵဝ်ႇ ၶႅမ်ႉလိူဝ်ၵဝ်ႇ ပေႃးၼႆ ႁဝ်းလူဝ်ႇတတ်းသိၼ်ၸႂ် ပုတ်းပုတ်းၶၢတ်ႇၶၢတ်ႇ လႅၵ်ႈလၢႆႈၵမ်းလဵဝ် တွၼ်ႈတႃႇတူဝ်ၵဝ်ႇ ၸဝ်ႈၵဝ်ႇတေလႆႈလီလိူဝ်ၵဝ်ႇ။ ႁဝ်းလူဝ်ႇယွမ်းႁပ်ႉၵၢၼ်လႅၵ်ႈလၢႆႈ။ ၶေႃႈထီႉသီႇ ႁႂ်ႈၶတ်းၸႂ်ႁဵၼ်းႁႃတၢင်းႁူႉၵူႈပၢႆးပၢႆး၊ ႁႂ်ႈၶတ်းၸႂ်ႁဵၼ်းႁႃတၢင်းႁူႉၵူႈၽၢႆႇၽၢႆႇ။ ၵၢၼ်မၢၵ်ႈမီးၵေႃႈယဝ်ႉ၊ ၵၢၼ်ၵႃႉၶၢႆၵေႃႈယဝ်ႉ၊ ၵၢၼ်ၽုၵ်ႇသွမ်ႈၵေႃႈယဝ်ႉ၊ ၵၢၼ်လဵင်ႉသတ်း လဵင်ႉၵႆႇ လဵင်ႉမူၵေႃႈယဝ်ႉ၊ ၵၢၼ်သင်ၵေႃႈယဝ်ႉ လူဝ်ႇၶတ်းၸႂ်လဵပ်ႈႁဵၼ်း ႁႂ်ႈမီးတၢင်းႁူႉ တူဝ်းတွၼ်း တႃႇသေႇ။ ၶေႃႈထီႉႁႃႈ ႁႂ်ႈထိင်းၸႂ်လႆႈလႆႈ၊ ယႃႇပေၸႂ်လမ်။ ၵူၼ်းၸႂ်လမ် ၵူၼ်းမီးၸႂ်တေႃးသ မေႃးႁ မႃႇၼ ၼမ်ၼႆႉ ဢသၢၵ်ႈပွတ်း။ ၵူၼ်းၸႂ်လမ်ငၢႆႈ ၸႂ်လမ်ႁိုင် ၸိူဝ်းၼႆႉ ယေႃးၵႃႇၼမ်။ ၵူၼ်းဢၼ်ၵႆႉၵႆႉၸႂ်လမ် ဢသၢၵ်ႈပွတ်း။ ၵူၼ်းၵႆႉၸႂ်လမ် ၸႂ်လမ်ၼမ် ဢသၢၵ်ႈပွတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၵေႃႉလႂ်ဝႃႈ လႆႈယိၼ်းလုင်းသြႃႇလၢတ်ႈယဝ်ႉၵေႃႈ လူဝ်ႇထိင်းၸႂ်လႆႈလႆႈ၊ ယႃႇႁႂ်ႈမီးလွင်ႈၸႂ်လမ်ၼၼ်ႉ။ ႁဝ်းၶတ်းၸႂ်ငိူင်ႉဝႄႈ။ သင်ဝႃႈ ငိူင်ႉဝႄႈဢမ်ႇလႆႈၵေႃႈ ႁႂ်ႈၶၢႆႉ။ တီႈၼႆႈၼႆႉ မႆႈၼႃႇ ႁႂ်ႈၶၢႆႉတီႈၼင်ႈ၊ တီႈၼႆႈၼႆႉ ယူႇယၢပ်ႇၼႃႇ ႁႂ်ႈၶၢႆႉတီႈၸုၵ်း။ လႅၵ်ႈလၢႆႈ ႁဝ်းယူႇၸမ်ၵၼ် တေၽိတ်းၵၼ်ႁဵတ်းသင်လႃႇ၊ ၽိတ်းဢမ်ႇၽိတ်းၵေႃႈ ဢမ်ႇထူဝ်းသင်။ ႁဝ်းပဵၼ်ၵူၼ်းယူႇၸမ်ၵၼ် ႁဝ်းတေမေႃးမေးၵၼ်ႁဵတ်းသင်၊ မေႃးမေးၵၼ်ၵေႃႈ ဢမ်ႇပူၼ်ႉၵၼ် ဢမ်ႇထူဝ်းသင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇႁႂ်ႈပဵၼ်လွင်ႈမေႃးမေး၊ ယႃႇႁႂ်ႈပဵၼ်လွင်ႈၽိတ်းၵၼ်၊ ႁႂ်ႈထိင်းၸႂ်လႆႈလႆႈ ၼႃႈ၊ ထိင်းၸႂ် ထိင်းတူဝ် ထိင်းသူပ်းၵႂၢမ်း လႆႈလႆႈ ၸင်ႇတေပဵၼ်ၵူၼ်းဢၼ်တီႈ ဢမ်ႇမီးပျႃႉသၼႃႇ ဢမ်ႇမီးတၢင်းဝူၼ်ႉၼမ်။ ပေႃးႁဝ်းပဵၼ်ၵူၼ်းတုၵ်ႉၶၸႂ်ဝူၼ်ႉၼမ်ၼႆႉ ယေႃးၵႃႇၵေႃႈၼမ်။ ႁဝ်းလူဝ်ႇလႆႈပဵၼ်ၵူၼ်းၸႂ်ၵျေႃႇ ၸႂ်သိူဝ်း ၵႆႉယုမ်ႉၵႆႉၶူဝ်။ ပေႃးႁဝ်းယုမ်ႉႁဝ်းၶူဝ်ၼႆႉ ဢသၢၵ်ႈႁဝ်းတေယၢဝ်း။ ႁဝ်းလူဝ်ႇၵႆႉယုမ်ႉၵႆႉၶူဝ် လႄႈၵေႃႈ ၵႆႉလႅၼ်ႈ ဢွၵ်ႇႁဵၼ်း ဢွၵ်ႇဢဵၼ် ဢွၵ်ႇႁႅင်းၼႃႇ 1 ဝၼ်းၼႆႉ 1 ၸူဝ်ႈမူင်း ႁဵတ်းၸိူင်ႉၼၼ် ၸင်ႇဢသၢၵ်ႈယၢဝ်းလႆႈၼေႃႈ။ ဢဝ်ၼႆႉ မႃးႁေႃးၼႄ ပေႃႈမႄႈပီႈၼွင်ႉၶဝ် ၵႃႈၼႆႉၵၼ် မိူဝ်ႈၼႆႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၸဝ်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃးၽႂ်ၶႂ်ႈလႆႈမၢႆၽူင်း ၶႅမ်ႉၶႅမ်ႉ ၵပ်းသိုပ်ႇမႃးၼႃႇၶႃႈ။ ပေႃႈသြႃႇမိူင်းလီ ယူႇတီႈၵဵင်းမႆႇၶႃႈ။ ၶၢႆမၢႆၽူင်းဢၼ်လီ ၶၢႆပိူဝ်းထူဝ်းရသပ်းဢၼ်လီၼႃႇ ၶၢႆမၢႆၸၢၵ်ႈလၢတ်ႈဢၼ်လီ။ ပေႃးၽႂ်ၶႂ်ႈလႆႈပိူဝ်းထူဝ်းရသပ်းလီလီ ၶႂ်ႈလႆႈမၢႆၽူင်းလီ ၵပ်းသိုပ်ႇမႃးၶႃႈ။ မီးၶႃႈ မီးၶၢႆၶႃႈ။ ၵႃႈၵႃႈၵေႃႈမီး ပေႃးပေႃးၵေႃႈမီးၶႃႈ။ ၵႃႈၼင်ႇႁႅင်းငိုၼ်းၸဝ်ႈၵဝ်ႇပဵၼ်လႆႈ ဢၼ်ၸဝ်ႈၵဝ်ႇသိုဝ်ႉလႆႈၼၼ်ႉ ၶႃႈမီးငိုၼ်းၵႃႈၼႆႉၵေႃႈ ၶႃႈတွင်ႈမီးႁႃႉ ရႃးၶႃးၵႃႈၼႆႉ ထၢမ်မႃးၶႃႈ။ ၵႃႈၶၼ်ၵႃႈၼႆႉ ၸွင်ႇမီးၶႃႈ။ ၶႃႈႁဝ်းၶႂ်ႈလႆႈဢေႃႈ။ ၵူၺ်းၵႃႈ ငိုၼ်းၶႃႈ မိူဝ်ႈလဵဝ်ၼႆႉ ငိုၼ်းၶႃႈမီးၵႃႈၼႆႉ ၶႃႈၶႂ်ႈလႆႈၵႃႈၶၼ်မၼ်းၵႃႈၼႆႉၶႃႈ။ ၶႃႈၶႂ်ႈလႆႈမၢႆၽူင်းလီ ၶႃႈၶႂ်ႈလႆႈမၢႆၸၢၵ်ႈလၢတ်ႈလီ ၶႂ်ႈလႆႈပိူဝ်းထူဝ်းရသပ်းလီလီၼႆ ၵပ်းသိုပ်ႇမႃးၶႃႈၼႃႈ။ ၶႃႈႁဝ်းၶၢႆမၢႆၽူင်းဢၼ်လီၶႃႈ။ လႄႈ သြႃႇတႆႈတဵၼ်းတႆႈဢၢင်း တဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး ပေႃးၵႂၢမ်းထႆးပိူၼ်ႈဝႃႈ တဵၼ်းသိူမ်လူင် သလေႃးၶေႃး လပ်ႉၶျူၵ်ႉ ၼႃႈ တဵၼ်းၵႃႉတဵၼ်းၶၢႆ တဵၼ်းၸူႇ တဵၼ်းလၢပ်ႈ တဵၼ်းႁႄႉၽေး ၸိူဝ်းၼႆႉ တဵၼ်းဢၢင်းၵေႃႈမီးၶႃႈ ၼႃႈ။ ယဝ်ႉၵေႃႈ ပပ်ႉလိၵ်ႈလၢႆးတႆးႁဝ်း ပပ်ႉလိၵ်ႈတႆးႁဝ်းၼႆႉၵေႃႈ မီးလၢႆမဵဝ်း ၵပ်းသိုပ်ႇမႃးၶႃႈၼေႃႈ။ ၽူႈလႂ်ၸဝ်ႈလႂ်လႄႈ ဝႃႇသၼႃႇပႃး ၵေႃႈယိၼ်းလီတွၼ်ႈႁပ်ႉၶႃႈ။ မႂ်ႇသုင်ၶႃႈ။